မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မိူဝ်ႈၼႆႉ တီႈမိူင်းထႆး ပိူၼ်ႈႁွင်ႉဝႃႈ ဝၼ်းမႄႈ။ တီႈမိူင်းထႆးၼႆႉ ပဵၼ်မိူင်းထွတ်ႈမိူင်းမျၢတ်ႈ ပဵၼ်မိူင်းၵတ်းမိူင်းယဵၼ်။ တီႈမိူင်းထႆးၼႆႉ ပဵၼ်မိူင်းလွတ်ႈလႅဝ်းၵွၼ်းၶေႃ။ တီႈမိူင်းထႆးၼႆႉ မၼ်းဢမ်ႇမိူၼ်မိူင်းတႆး။ ၼႂ်းမိူင်းတႆးႁဝ်းတႄႉ ဝၼ်းပေႃႈဝၼ်းမႄႈ ပႆႇလႆႈမီး။ ပေႃႈၽႂ်မႄႈမၼ်း ၶုၵ်းၸႂ်လႆႈမိူဝ်ႈလႂ်ၵေႃႈ မိူဝ်းၵၼ်ႇတေႃး မိူဝ်းဝႆႈ မိူဝ်းၶုပ်းဝႆႈ မိူဝ်းႁဵတ်းၶဝ်ႈႁဵတ်းၽၵ်းလဵင်ႉ သိုဝ်ႉတၢင်းၵိၼ်မိူဝ်းလဵင်ႉ သိုဝ်ႉၶူဝ်းၼုင်ႈမိူဝ်းပၼ် ဢဝ်ငိုၼ်းမိူဝ်းပၼ်ၸၢႆႇ ၸိူင်ႉၼႆ။ ဝၼ်းပေႃႈဝၼ်းမႄႈ တၢင်းမိူင်းတႆးတႄႉၵေႃႈ ၸွမ်းၼင်ႇ ၽႂ်ႁၵ်ႉပေႃႈႁၵ်ႉမႄႈမိူဝ်ႈလႂ် ၶုၵ်းၸႂ်လႆႈမိူဝ်ႈလႂ်ၵေႃႈ မိူဝ်းႁႃမိူဝ်ႈၼၼ်ႉ မိူဝ်းၸႂ်းမိူဝ်ႈၼၼ်ႉ။ ၵူၺ်းၵႃႈ မိူင်းထႆးၼႆႉ ၶဝ်ႁဵတ်းဝႆႉပဵၼ်ဝၼ်းၼႃႇ။ မိူဝ်ႈၼႆႉပဵၼ်ဝၼ်းမႄႈၶႃႈ မိူဝ်ႈၼႆႉ ဝၼ်းထီႉ 12 8 လိူၼ် 2018။ ပေႃးဝၼ်းထီႉ 12 ၼႂ်း 8 လိူၼ်ၼႆႉ ဝၼ်းမႄႈတႃႇသေႇၶႃႈၼႃႇ ပဵၼ်ဝၼ်းမႄႈ။ ၵူၼ်းမိူင်းထႆးၼႆႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်မဵတ်ႉတႃႇ မဵတ်ႉတႃႇတြႃးလီ။ ၵူၼ်းမိူင်းထႆးၼႆႉ ပဵၼ်ၵူၼ်းမီးၸႂ်ၽဵင်ႇပဵင်း။ ၵူၼ်းယူႇသဝ်းၼႂ်းမိူင်းထႆးၼႆႉ ၵူၼ်းမိူင်းထႆးၼႆႉ ၶဝ်မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ် ၶဝ်မီးမဵတ်ႉတႃႇတြႃး ႁၵ်ႉၼိူဝ်ၽီသၢင်သတ်းၵူၼ်းတင်းသဵင်ႈ။ ၶဝ်မီးမဵတ်ႉတႃႇလီ ၶဝ်ဝႆႉၸႂ်လီ။ ပိူၼ်ႈဝႃႈ မိူင်းထႆးမိူင်းယုမ်ႉ ပေႃးၽႂ်မႃးႁွတ်ႈၵေႃႈ ယုမ်ႉ ယုမ်ႉၵူႈၵေႃႉၼႃႇ ယုမ်ႉၵူႈၵေႃႉ။ မိူင်းထႆးၼႆႉ ပဵၼ်မိူင်းယုမ်ႉ မိူင်းထႆးၼႆႉ မိူင်းၵတ်းယဵၼ်။ မိူဝ်ႈၼႆႉၵေႃႈ ပဵၼ်ဝၼ်းမႄႈ မႄႈၸဝ်ႈၵျေးၸူးႁဝ်း တႃႇႁဝ်းတေပဵၼ်ၵူၼ်းမႃးၼၼ်ႉ လဵင်ႉလူလုမ်းလႃး တင်ႈတႄႇပႃးသၼ်ႇထေႇ တင်ႈတႄႇၸပ်းတွင်ႉ တင်ႈတႄႇၸပ်းတွင်ႉၼႆႉ သမ်ႉပေႃးဢမ်ႇႁတ်းၵိၼ်မၢၵ်ႇၽိတ်ႉၽဵတ်ႉဢႃႉ ၵူဝ်ၽဵတ်ႉလုၵ်ႈလၢင်း၊ သမ်ႉပေႃးဢမ်ႇႁတ်းယွင်ႈၼၵ်း ၵူဝ်လုၵ်ႈတူၵ်း၊ သမ်ႉပေႃးဢမ်ႇႁတ်းၵျွၵ်းႁတ်းဝႅၼ် ၵူဝ်လုၵ်ႈပဵၼ်ၼၼ်ပဵၼ်ၼႆၼႆႉ ႁၵ်ႉလုၵ်ႈတင်ႈတႄႇယူႇၼႂ်းတွင်ႉ။ မႄႈၸဝ်ႈၵျေးၸူးၼႆႉ ၵုင်ႇယႂ်ႇၼႃႇ ၼႃႇ ၵုင်ႇယႂ်ႇၼႃႇ ၵုင်ႇမႄႈၸဝ်ႈၵျေးၸူးၼႆႉ ၵုင်ႇယႂ်ႇၼႃႇ။ ၵွပ်ႈပိူဝ်ႈ မႄႈႁဝ်းၼၼ်ႉ လဵင်ႉႁဝ်းတႃႇတေပဵၼ်ၵူၼ်းၼၼ်ႉ ပႃးၼၵ်းဝႆႉ 9 လိူၼ်ၼႃႇ ပႃးၼၵ်းဝႆႉ 9 လိူၼ်။ ၵူၼ်းၸၢႆးၼႆႉ ပေႃးပိူၼ်ႈဢဝ်မၢၵ်ႇႁိၼ် ၵွပ်ႈၸပ်းပုမ်ႁဝ်းဝႆႉ 9 လိူၼ်ၼႆႉၼႆႉ ၶဝ်ဢမ်ႇၽွမ်ႉယဝ်ႉၼႃႇ။ ၵူၼ်းၸၢႆးၼႆႉတႄႉ ဢမ်ႇပေႃးႁၵ်ႉလုၵ်ႈၵႃႈႁိုဝ်ယဝ်ႉ။ ပေႃးဝႃႈဢဝ်မၢၵ်ႇႁိၼ်ၼၵ်းၼၵ်း ၼမ်ႉၼၵ်း 10 လူဝ်း ၼမ်ႉၼၵ်း 2 လူဝ်း 3 လူဝ်း မႃးၵွပ်ႈဝႆႉပုမ်ၶဝ်ၼႆႉ 9 လိူၼ်ၼႆႉ ၶဝ်ဢမ်ႇၽွမ်ႉၸႂ်ၼႃႇ။ ၵူၺ်းၵႃႈ ၵူၼ်းယိင်းၼႆႉ ၶဝ်ဢမ်ႇတၵ်ႉသဵင် ၶဝ်ဢမ်ႇတၵ်ႉသဵင်ၶႃႈ။ ၵွပ်ႈဝႃႈ ၼမ်ႉၸႂ်မႄႈ ဢၼ်ဝႃႈၼၼ်ႉ ၶဝ်တိုၼ်းမီးဝႆႉ။ ဢမ်ႇဝႃႈၵူၼ်း ဢမ်ႇဝႃႈသတ်းၼႃႇ ပေႃးဝႃႈမႄႈၼႆႉ မၼ်းၵုင်ႇယႂ်ႇၼႃႇ ၵုင်ႇပေႃႈၵုင်ႇမႄႈၼႃႇ။ မႄႈၸဝ်ႈၵျေးၸူးၼႆႉ ဢဝ်တွင်ႉၶဝ်ၼႆႉ ၼၵ်းဝႆႉ 9 လိူၼ်ၼႆႉ ပႃးဝႆႉၼႆႉ မၢင်ၵေႃႉၵေႃႈ ပႃး 10 ၵိူတ်ႇမႃးပဵၼ်ၵူၼ်းၵေႃႈ မၼ်းၸႂ်ႈဝႃႈယႂ်ႇၵမ်းလဵဝ် လုမ်းလႃး လုမ်းလုမ်းလႃးလႃး ၸဵမ်မိူဝ်ႈလဵၵ်ႉမိူဝ်ႈလႅင်ၼႆႉ သမ်ႉပေႃးၵေႃႈယႂ်ႇမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းၶုၼ်ႁေႃၶမ်းၼႆႉ မိူင်းထွတ်ႈမိူင်းမျၢတ်ႈ မိူင်းထႆးၼႆႉ ပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း မီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယွမ်းၵႃႈ မီးမႃး မီးပႃးၸဝ်ႈၼၢင်းႁေႃၶမ်း ပိူၼ်ႈဝႃႈဝၼ်းမႄႈ ပေႃးဝၼ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၵေႃႈပိူၼ်ႈႁွင်ႉဝႃႈဝၼ်းပေႃႈ ဝၼ်းပေႃႈဝၼ်းမႄႈၼႃႇ။ ပေႃးဝၼ်းထီႉ 5 ထၼ်းဝႃးၼႆႉၵေႃႈ ပိူၼ်ႈဝႃႈႁွင်ႉဝႃႈဝၼ်းပေႃႈ ပေႃႈၸဝ်ႈၵျေးၸူးႁဝ်းၼႃႇ။ ပေႃႈၼႆႉပဵၼ်ၽၢႆႇႁႃလဵင်ႉ ႁႃတၢင်းၵိၼ်တၢင်းယမ်ႉမႃးပၼ်ၵိၼ်ပၼ်ၼုင်ႈ ပေႃႈၼႆႉပဵၼ်ၽၢႆႇႁႃလဵင်ႉ မႄႈၼႆႉတေပဵၼ်ၽၢႆႇလုမ်းလႃးၼေႃႈ ပွၼ်ႈၶဝ်ႈပွၼ်ႈၼမ်ႉ လဵင်ႉလူလုမ်းလႃး ၸဵတ်ႉၶီႈၸဵတ်ႉယဵဝ်ႈ ဢၢပ်ႇၼမ်ႉ တႃးပႅင်ႈၼႃႇ လွႆးပၼ်ၶူဝ်း သၵ်းပၼ်ၶူဝ်း ၼုင်ႈပၼ်ၶူဝ်း သွၼ်ဢုပ်ႇ သွၼ်လၢတ်ႈ သွၼ်ၵႂႃႇ သွၼ်ပႆ သွၼ်ႁဵတ်း သွၼ်သၢင်ႈ သွၼ်ၵၢၼ်း သွၼ်ပႆ ၵူႈမဵဝ်း ၵူႈမဵဝ်း ၵုင်ႇမႄႈၸဝ်ႈၵျေးၸူးၼႆႉ ၵုင်ႇယႂ်ႇ ဢမ်ႇလႆႈလိုဝ်ႈလႆႈသဝ်းၼႃႇ ၵူၼ်းတီႈပဵၼ်မႄႈၼႆႉၼႃႇ တုၵ်ႉၶၼႃႇၼႆၵေႃႈ မႄႈဢမ်ႇၶၢင်းႁႂ်ႈပွၵ်ႈ။ ႁိူဝ်ႉၼႃႇၼႆၵေႃႈ မႄႈဢမ်ႇၶၢင်းႁႂ်ႈပွၵ်ႈ၊ လဵင်ႉလုၵ်ႈၼႆႉ ယၢပ်ႇၼႃႇၼႆၵေႃႈ မႄႈၵေႃႈဢမ်ႇၶၢင်းႁႂ်ႈပွၵ်ႈ။ မႄႈႁဝ်းၼႆႉ ႁၵ်ႉႁဝ်း လုမ်းလႃးလုၵ်ႈလၢင်းၼႆႉ လုၵ်ႈၼႆႉလီႁၵ်ႉၼႃႇ ဝႃႈၼႆတႄႉ ၵႆႉဝႃႈၼႃႇ။ ၵဝ်ႁၵ်ႉၼႃႇ လုၵ်ႈၵဝ်ၼႆႉ ၶဝ်ဝႃႈတႃႇသေႇ။ ႁဝ်းၵေႃႈယႂ်ႇမႃးၵႃႈႁိုဝ်ၵေႃႈယဝ်ႉ ၼႂ်းတႃပေႃႈမႄႈၼၼ်ႉ ၶဝ်ဝႃႈပဵၼ်လုၵ်ႈဢွၼ်ႇယူႇတႃႇသေႇၼႃႇ။ ၵွပ်ႈပိူဝ်ႈၶဝ်ယၢမ်ႈလုမ်းလႃးမႃး တင်ႈတႄႇပဵၼ်လုၵ်ႈဢွၼ်ႇ တင်ႈတႄႇၵေႃႉလဵၵ်ႉဢႃႉ။ ၼႂ်းမၢၵ်ႇတႃမႄႈၸဝ်ႈၵျေးၸူးၼၼ်ႉ ၶဝ်တူၺ်းလုၵ်ႈလၢင်းၼႆႉ ပဵၼ်လုၵ်ႈဢွၼ်ႇယူႇတႃႇသေႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၵူႈၵေႃႉၼႃႇ လူဝ်ႇလႆႈမေႃႁၵ်ႉမႄႈၸဝ်ႈၵျေးၸူးၼႃႇ၊ လူဝ်ႇႁၵ်ႉမႄႈ လူဝ်ႇလုမ်းလႃးမႄႈ လူဝ်ႇလဵင်ႉလူမႄႈ၊ လၢတ်ႈတေႃႇမႄႈလီလီၼႃႇ၊ ဢုပ်ႇတေႃႇမႄႈလီလီ လၢတ်ႈတေႃႇမႄႈလီလီ၊ ၵႂႃႇၸမ်မႄႈၵေႃႈ ၵူမ်ႈၵူမ်ႈၵွမ်ႈၵွမ်ႈ ၶုပ်ႉၶုပ်ႉၵၢၼ်းၵၢၼ်းၼႃႇ။ ဢၼ်ၼႃႇ မႄႈၸဝ်ႈၵျေးၸူး ၵွပ်ႈပိူဝ်ႈဢႃႇယုႁဝ်းၼႆႉ လုၵ်ႉတီႈမႄႈၼၼ်ႉပဵၼ်မႃးၼႃႇ။ ႁဝ်းဢဝ်လုပ်ႇၶီႈၶၢင်ႈမႄႈၸဝ်ႈၵျေးၸူး ႁဵတ်းၵွၼ်ႇႁိူၼ်းႁဝ်းမႃး 9 လိူၼ်ၼႃႇ ယူႇၼႂ်းတွင်ႉမႄႈၼၼ်ႉၼႃႇ။ ႁဝ်းဢဝ်လုပ်ႇၶီႈၶၢင်ႈမႄႈႁဝ်းၼၼ်ႉ ႁဵတ်းၵွၼ်ႇႁိူၼ်းႁဝ်းမႃး 9 လိူၼ်ၼႃႇ။ ၶၢဝ်းတၢင်း 9 လိူၼ်ၼႆႉ ပိုင်ႈယူႇၼႂ်းတွင်ႉမႄႈႁဝ်းၼၼ်ႉ၊ မႄႈႁဝ်းၵိၼ်သင် ႁဝ်းၵေႃႈလႆႈလုတ်ႇၵိၼ်ၼၼ်ႉၼႃႇ။ ႁဝ်းၵိူတ်ႇမႃးၼႆၵေႃႈ မႄႈႁဝ်းၵေႃႈလုမ်းလႃး ၵူဝ်ၽူၼ်ယမ်း ၵူဝ်ဢမ်ႇလႆႈၵိၼ်တၢင်းၵိၼ် ၵူဝ်ဢမ်ႇလႆႈၼုင်ႈ ၵူဝ်ယမ်းၽူၼ် ၵူဝ်ပဵၼ်ဝတ်း ၵူဝ်ၶႆႈ ၵူဝ်ၼၢဝ် ၵူဝ်ၸဵပ်း ၵူဝ်ၺႃးၽေးၼႆ ၵူႈမဵဝ်းၵူႈမဵဝ်းၼႆႉ မႄႈၸဝ်ႈၵျေးၸူးၼႆႉ ႁၵ်ႉလုၵ်ႈတႃႇသေႇၼႃႇ၊ ႁၵ်ႉလုၵ်ႈၵူႈၶိင်ႇၵူႈယၢမ်း ႁၵ်ႉၼမ်လိူဝ်ပိူၼ်ႈ။ ဢၼ်တီႈႁၵ်ႉမိူၼ်မႄႈႁဝ်းၼႆႉ မၼ်းဢမ်ႇမီးၽႂ်ၼႃႇ ၵူၼ်းၼႂ်းမိူင်းၵူၼ်း။ မႄႈႁဝ်းၼႆႉ ႁၵ်ႉႁဝ်းလိူဝ်ပိူၼ်ႈဢႃႉ။ ၵူၼ်းတီႈႁၵ်ႉႁဝ်းမိူၼ်မႄႈႁဝ်းၼႆႉတႄႉ မၼ်းဢမ်ႇမီး။ ပိူၼ်ႈဝႃႈ ၼမ်ႉသမုတ်ႉတရႃႇၼႆႉ ၵႂၢင်ႈၼႃႇၼႃႇ၊ ယင်းပႆႇၵႂၢင်ႈပဵင်းၵုင်ႇမႄႈၸဝ်ႈၵျေးၸူးၵွၼ်ႇ။ ၼမ်ႉၼူမ်းမႄႈႁဝ်းၼၼ်ႉ ႁဝ်းလႆႈၵိၼ်လူင်းၵႂႃႇၼႂ်းတွင်ႉႁဝ်းၼၼ်ႉၼႃႇ၊ ႁဝ်းလႆႈၵိၼ်ႁဵတ်းပဵၼ်ဢႃႁၢၼ်ႁဝ်း တၢင်းၵိၼ်ႁဝ်းလူင်းၵႂႃႇၼႂ်းတွင်ႉၼၼ်ႉ ၵုင်ႇယႂ်ႇၼႃႇၼႃႇ။ ၼမ်မွၵ်ႈၵႃႈႁိုဝ်ၼႆ ၼမ်လိူဝ်ၼမ်ႉသမုတ်ႉတရႃႇၵွၼ်ႇၼႃႇ၊ ၼမ်လိူဝ်ၼမ်ႉပၢင်ႇလၢႆႇၵွၼ်ႇ။ ၼမ်ႉပၢင်ႇလၢႆႇၼၼ်ႉ ပိူၼ်ႈဝႃႈမၼ်းၵႂၢင်ႈ မၼ်းၵႂၢင်ႈ မၼ်းပဵင်းၵုင်ႇမႄႈၸဝ်ႈၵျေးၸူး။ လွႆလူင်သုင်သုင်ၼၼ်ႉ ပိူၼ်ႈဝႃႈမၼ်းသုင်ၼႃႇၼႃႇ၊ ၵူၺ်းမၼ်းပဵင်းၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးလႆႈၼႃႇ။ လွႆလူင်သုင်ၼၼ်ႉ ပိူၼ်ႈၶၢမ်ႈလႆႈယူႇၼႃႇ၊ ၼမ်ႉၵႂၢင်ႈၵေႃႈ ပိူၼ်ႈၶၢမ်ႈလႆႈယူႇ။ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးၼႆႉတႄႉ ယႃႇပေၶၢမ်ႈလႃးလႃးၼႃႇ။ ပေႃးၽႂ်မေႃႁၵ်ႉပေႃႈမႄႈ ပေႃးၽႂ်လုမ်းလႃးပေႃႈမႄႈ ပေႃးၽႂ်လၢတ်ႈတေႃႇပေႃႈမႄႈလီလီ ၵေႃႉၼၼ်ႉၵေႃႈၶျၢမ်းသႃႇ ပဵၼ်ၵူၼ်းၵေႃႈၶျၢမ်းသႃႇ ပဵၼ်ၵူၼ်းၵေႃႈႁႃၵိၼ်ငၢႆႈ ပဵၼ်ၵူၼ်းၵေႃႈမီးငိုၼ်းမီးၶမ်း ပဵၼ်ၵူၼ်းၵေႃႈမီးၵၢၼ်ငၢၼ်းလီ ပဵၼ်ၵူၼ်းၵေႃႈဢသၢၵ်ႈယိုၼ်းယၢဝ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ တူဝ်ၵျေႃႇၸႂ်ၵျေႃႇၼႃႇ။ ပေႃႈသြႃႇႁဝ်းၶဝ်ၼႆႉ ဢႃႇယုယႂ်ႇယဝ်ႉ ႁၼ်မႃးၵူၼ်း မၢင်ၵေႃႉၼႆႉ လုမ်းလႃးမႄႈၸဝ်ႈၵျေးၸူး ၵူႈၶိင်ႇၵူႈယၢမ်း။ ပေႃးမီးတၢင်းၵိၼ်ၵေႃႈ ၶုၵ်းၸႂ်လႆႈမႄႈ၊ ပေႃးမီးၶူဝ်းမႂ်ႇၵေႃႈ ၶုၵ်းၸႂ်လႆႈမႄႈ၊ ပေႃးမီးငိုၼ်းၵေႃႈ ၶုၵ်းၸႂ်လႆႈမႄႈ။ ၵူၼ်းၸိူဝ်းၼႆႉၼႆႉ ပေႃးႁိုင်မႃး ၶဝ်ၵေႃႈပဵၼ်သထေးၼႃႇ၊ ပဵၼ်သထေး ပဵၼ်သထေး ပဵၼ်ၵူၼ်းမီးၼႃႇ။ ႁဝ်းႁၼ်မႃးၵပ်းၼႃႈၵပ်းတႃႁဝ်းဢႃႉ၊ ၵူၼ်းဢၼ်ႁူႉၵုင်ႇပေႃႈၵုင်ႇမႄႈၸဝ်ႈၵျေးၸူးၼႆႉ ၶဝ်လႆႈၶျၢမ်းသႃႇ ယေႃးၵႃႇတၢင်းပဵၼ်ၵေႃႈဢမ်ႇမီး၊ ၶဝ်ၵျေႃႇၼႃႇ၊ ၶဝ်ပဵၼ်ၵူၼ်းၼႆႉ ၶဝ်ၵျေႃႇၼႃႇ။ ပေႃးၶဝ်ထဝ်ႈမႃးၶိုၼ်းၼႆၵေႃႈ ၶဝ်ၵေႃႈၶိုၼ်းမီးၵူၼ်းလုမ်းလႃးၶဝ်ၶိုၼ်း၊ လုၵ်ႈလၢင်းၶဝ် လုၵ်ႈလၢၼ်ၶဝ် တပႄးတပၢၼ်းၶဝ် ၶိုၼ်းလုမ်းလႃးၶဝ်ၶိုၼ်းၼႃႇ။ ၸင်ႇဝႃႈ ပေႃးႁဝ်း မိူဝ်ႈႁဝ်းမီးမိူင်းၵူၼ်းၼႆႉ ႁဝ်းလူဝ်ႇမေႃလုမ်းလႃးၵူၼ်းထဝ်ႈ၊ လဵင်ႉလူလုမ်းလႃးၵူၼ်းထဝ်ႈလီလီ၊ လူလွမ်တူၺ်းပႂ်ႉပႃးပၼ်ၵူၼ်းထဝ်ႈလီလီ၊ လၢတ်ႈတေႃႇၵူၼ်းထဝ်ႈလီလီ၊ ဢုပ်ႇတေႃႇၵူၼ်းထဝ်ႈလီလီ။ ပေႃးႁဝ်းမီးၸႂ်မဵတ်ႉတႃႇတြႃး ႁၵ်ႉၵူၼ်းထဝ်ႈၼႆ ပေႃးႁဝ်းထဝ်ႈမႃး သမ်ႉမီးၵူၼ်းတၢင်ႇၵေႃႉ ၶိုၼ်းမႃးလုမ်းလႃးႁဝ်းၶိုၼ်း၊ ၶိုၼ်းမႃးၸွႆႈႁဝ်းၶိုၼ်း၊ ၶိုၼ်းမႃးယူတ်းယႃႁဝ်းၶိုၼ်းၼႆ မႃးလူလွမ်လုမ်းလႃးႁဝ်းၶိုၼ်းၵူႈမဵဝ်း။ မၢင်ပွၵ်ႈၵေႃႈ လုၵ်ႈလၢင်းႁဝ်း ပေႃးႁဝ်းမီးလုၵ်ႈမီးလၢင်းၵေႃႈ လုၵ်ႈလၢင်းႁဝ်းၶိုၼ်းလုမ်းလႃး၊ ပေႃးႁဝ်းဢမ်ႇမီးလုၵ်ႈၵေႃႈ တပႄးတပၢၼ်းႁဝ်းႁႃႉ၊ လုၵ်ႈလၢၼ်ႁဝ်းႁႃႉ၊ ပီႈၼွင်ႉမေႃယႃၶဝ်ႈတႅၵ်ႇႁႃႉ၊ ပီႈၼွင်ႉမေႃယႃၶဝ်ႈတႅၵ်ႇ ဢၼ်ဝႃႈၼၼ်ႉ လုၵ်ႉတၢင်ႇတီႈသီႇလႅၼ်မႃးႁႃႉ၊ လုၵ်ႉႁေတီႈတီႈပေႃႇမႃးႁႃႉ ၸိူဝ်းၼၼ်ႉ မၼ်းပေႃႇမႃး မၼ်းတိုၼ်းမီးမႃး။ ၵူၼ်းတီႈမႃးလုမ်းလႃးႁဝ်း ၵူၼ်းတီႈမႃးလူလွမ်ႁဝ်း ၸွႆႈလိူဝ်ႁဝ်း ႁဵတ်းတၢင်းၵိၼ်လဵင်ႉႁဝ်း ႁႃပၼ်တၢင်းၵိၼ်ႁဝ်း သိုဝ်ႉပၼ်ၶူဝ်းၼုင်ႈႁဝ်း ႁႃပၼ်ငိုၼ်းႁႂ်ႈႁဝ်းလႆႈၸၢႆႇၸိူင်ႉၼႆ။ ၸင်ႇဝႃႈ ၵျေးၸူးၼႆႉ မၼ်းလုၵ်ႉၼႂ်းမိူင်းၵူၼ်းၼႆႉ ပၸ်ႉၸုပၼ်ႇမိူဝ်ႈလဵဝ်ၼႆႉ ႁဝ်းႁဵတ်းသင်ၵေႃႈ ႁဝ်းလႆႈၸၢမ်ႇၼၼ်ႉၼႃႇ။ ပေႃးႁဝ်းႁဵတ်းလီၼႆၵေႃႈ ပေႃးႁဝ်းထဝ်ႈမႃး ႁဝ်းၵေႃႈမီးၵူၼ်းၸွႆႈၶိုၼ်းၵမ်းလဵဝ်ဢႃႈ။ ၸၢတ်ႈၼႆႉၵမ်းလဵဝ်ၶႃႈ ႁဝ်းၶႃႈႁၼ်ၼႆႉ ၸၢတ်ႈၼႆႉၵမ်းလဵဝ်ဢႃႈ။ ပေႃးၵူၼ်းလႃႇၼႆႉ ၵႆႉလႃႇပေႃႈလႃႇမႄႈၼႆႉ ၵႆႉလႃႇၸဝ်ႈထွတ်ႈၸဝ်ႈမျၢတ်ႈၼႆႉ ၵႆႉလႃႇၵူၼ်းထွတ်ႈၵူၼ်းမျၢတ်ႈၼႆႉ သမ်ႉတုၵ်ႉၶၼႃႇ ႁဝ်းႁၼ်ၵပ်းတႃယဝ်ႉၼႃႇ။ ႁဝ်းႁၼ်ၵပ်းတႃယဝ်ႉ။ ၵူၼ်းဢၼ်ပဵၼ်ၸဝ်ႈၼၢင်းႁေႃၶမ်းၼႆႉၵေႃႈ မီးၵူၼ်းလႃႇၼႃႇ။ ၽိူဝ်ႇမီးၵူၼ်းလႃႇၼႆ မိူဝ်ႈလဵဝ်ၵူၼ်းဢၼ်လႃႇၼၼ်ႉ ၶဝ်ပဵၼ်မဵဝ်းမဵဝ်း ၵႃးၶဝ်ၵေႃႈလႆႈၶၢႆ ႁိူၼ်းၶဝ်ၵေႃႈလႆႈၶၢႆ ငိုၼ်းၶမ်းၶဝ်ၵေႃႈမူတ်း ယေႃးၵႃႇၵေႃႈၼမ်ၼႃႇ ၶဝ်ဢမ်ႇၶျၢမ်းသႃႇလႆႈၼႃႇ။ ၸိူင်ႉၼႆၼႆႉ ႁၼ်မႃး ၵွပ်ႈပိူဝ်ႈၸိူင်ႉၼၼ်လႄႈ ၽႂ်ၵေႃႈယဝ်ႉ လူဝ်ႇလႆႈမေႃယူႇသေႇ လူဝ်ႇလႆႈမေႃၼပ်ႉယမ် လူဝ်ႇလႆႈမေႃၼပ်ႉထိုဝ် ၵူၼ်းထဝ်ႈၵူၼ်းၵႄႇ လူဝ်ႇလႆႈမေႃယူႇသေႇ လုမ်းလႃးၵူၼ်းထဝ်ႈၵူၼ်းၵႄႇ လၢတ်ႈတေႃႇၵူၼ်းထဝ်ႈလီလီ ဢုပ်ႇတေႃႇၵူၼ်းထဝ်ႈလီလီ။ ပေႃးၵူၼ်းထဝ်ႈမီးတၢင်းၸွႆႈထႅမ်ၼႆၵေႃႈ ႁႂ်ႈဝႆႉၸေႇတၼႃႇ ၽိူၵ်ႇတိုၼ်းၶဝ်သႂ်ႇ ႁႂ်ႈၸွႆႈထႅမ်ၶဝ် ၸွႆႈလွင်ႈၵိၼ်တၢင်းယမ်ႉႁႃႉ ၸွႆႈဢုပ်ႇၸွႆႈလၢတ်ႈႁႃႉ ၸွႆႈပၼ်ႁႅင်းၸႂ်ႁႃႉ ၸွႆႈၶူဝ်းၼုင်ႈတၢင်းဝႆႁႃႉ ၸွႆႈဢၼ်မဵဝ်းဢၼ်ၶဝ်လူဝ်ႇၸႂ်ႉတိုဝ်းႁႃႉ ၸိူဝ်းၼႆႉ ၵုသူဝ်ႇမၼ်းၼႆႉ ဢမ်ႇၵႂႃႇတၢင်းလႂ်ၼႃႇ။ ႁဝ်းၸိူဝ်းၼႆႉၵေႃႈ တေထဝ်ႈမႃး ပေႃးတူဝ်ၸဝ်ႈၵဝ်ႇထဝ်ႈမႃးၼႆၵေႃႈ တေမီးၵူၼ်းလုၵ်ႉတၢင်ႇတီႈသီႇလႅၼ်မႃး ၶိုၼ်းလုမ်းလႃးၸဝ်ႈၵဝ်ႇမိူၼ်ၼၼ်ၼႃႇ။ ပေႃးၸဝ်ႈၵဝ်ႇမီးလုၵ်ႈမီးလၢင်းၵေႃႈ လုၵ်ႈလၢင်းၶိုၼ်းလုမ်းလႃးၶိုၼ်း။ ပေႃးၸဝ်ႈၵဝ်ႇမီးလုၵ်ႈမီးလၢၼ်ယူႇၼႆၵေႃႈ လုၵ်ႈလၢၼ်ၶိုၼ်းလုမ်းလႃးၶိုၼ်း။ ပေႃးၸဝ်ႈၵဝ်ႇမီးတပႄးတပၢၼ်းၼႆၵေႃႈ တပႄးတပၢၼ်းၶိုၼ်းလုမ်းလႃးၶိုၼ်း။ ၵွပ်ႈပိူဝ်ႈၵုင်ႇၵျေးၸူးၼႆႉ ပေႃးႁဵတ်းဝႆႉၼႆၵေႃႈ ၶိုၼ်းလႆႈၸၢမ်ႇၶိုၼ်း။ ပေႃးၶႂ်ႈႁႂ်ႈလီၵေႃႈ ႁဵတ်းဝႆႉၼႃႇ။ မိူဝ်ႈၼႆႉၼႆႉ ၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ဝၼ်းမႄႈၼႃႇ၊ ဝၼ်းမႄႈ။ ပေႃးၸိူဝ်းမီးမႄႈၼႆၵေႃႈ ၶုၵ်းၸႂ်လႆႈသိုဝ်ႉမွၵ်ႇ ႁႂ်ႈၵႂႃႇၵၼ်ႇတေႃးမႄႈ။ မၢင်ၵေႃႉၵေႃႈ သိုဝ်ႉမွၵ်ႇၵၼ်ႇတေႃးမႄႈ၊ မၢင်ၵေႃႉၵေႃႈ သိုဝ်ႉၶဝ်ႈမုၼ်းၵႂႃႇပၼ်မႄႈၵိၼ်။ မၢင်ၵေႃႉၵေႃႈ သိုဝ်ႉတၢင်းၵိၼ်ဢၼ်ဝၢၼ်ဝၢၼ် ၵႂႃႇလဵင်ႉမႄႈ။ မၢင်ၵေႃႉၵေႃႈ သိုဝ်ႉၶူဝ်းမႂ်ႇလဵင်ႉမႂ်ႇ ၵႂႃႇပၼ်မႄႈ။ မၢင်ၵေႃႉၵေႃႈ ဢဝ်ငိုၼ်းႁႂ်ႈမိူဝ်းလူႇမႄႈ။ မိူဝ်ႈၼႆႉဝၼ်းမႄႈၶႃႈဢေႃႈ၊ ၶႃႈႁဝ်းၶုၵ်းၸႂ်လႆႈမႄႈႁဝ်း ၶႃႈမႃးလူႇမႄႈႁဝ်းဢေႃႈ။ ဢဝ်ငိုၼ်းဢၼ်ၶဝ်ၵဵပ်းႁွမ်တွမ်ဝႆႉၼၼ်ႉ ဢၼ်ၶဝ်ႁဵတ်းၵၢၼ်တင်းပီတင်းပီ ၸူးဝႆႉႁွမ်ဝႆႉၼၼ်ႉ မိူဝ်းၵၼ်ႇတေႃးမႄႈၶဝ် မိူဝ်းလူႇမႄႈၶဝ်ႁႂ်ႈၼႃႇ။ ထုင်းၸၢမ်ႇတီႈမိူင်းထႆးၼႆႉလီၼႃႇ။ မိူဝ်ႈၼႆႉၼႆႉ ၵူၼ်းမိူင်းထႆးၼႆႉ ၶဝ်ႁဵတ်းတၢင်းလီ ၵႃႈပဵၼ်ၼုမ်ႇသၢဝ် ၵူၼ်းမၢဝ်ႇၵူၼ်းသၢဝ် ၵူၼ်းႁဵတ်းၵၢၼ်ႁဵတ်းငၢၼ်း ၶဝ်ၽွမ်ႉၵၼ်ၼႃႇ မိူဝ်းၵၼ်ႇတေႃးမႄႈၶဝ်။ မၢင်ၵေႃႉၵေႃႈ မိူဝ်းလၢင်ႉတိၼ်မႄႈၶဝ်၊ မၢင်ၵေႃႉၵေႃႈ မိူဝ်းၶုပ်းဝႆႈမႄႈၶဝ်ၼႃႇ၊ မၢင်ၵေႃႉၵေႃႈ သိုဝ်ႉတၢင်းၵိၼ်မိူဝ်းပၼ်၊ မၢင်ၵေႃႉၵေႃႈ သိုဝ်ႉၶူဝ်းၼုင်ႈမိူဝ်းပၼ်၊ မၢင်ၵေႃႉၵေႃႈ ၶုၵ်းၸႂ်လႆႈသိုဝ်ႉတၢင်းၵိၼ်တၢင်းဢၼ်ဝၢၼ်ဝၢၼ် မိူဝ်းလဵင်ႉၵူၼ်းထဝ်ႈ မိူဝ်းႁဵတ်းၵေႃႉၵူၼ်းထဝ်ႈ။ မိူဝ်ႈၼႆႉၼႆႉ ပဵၼ်ဝၼ်းပီ မိူင်းထႆးၼႆႉ ပိူၼ်ႈႁွင်ႉဝၼ်းမႄႈ၊ ပိူၼ်ႈၵႂႃႇၸူးမႄႈယိင်းဢၼ်ထဝ်ႈၼၼ်ႉၼႃႇ။ ပေႃးမႄႈၸဝ်ႈၵျေးၸူးႁဝ်း မီးယူႇၼႂ်းမိူင်းၵူၼ်းၼႆၵေႃႈ ႁဝ်းၵႂႃႇလုမ်းလႃးမႄႈႁဝ်းၼႃႇ။ ပေႃးဝႃႈမႄႈႁဝ်းၼၼ်ႉ ဢမ်ႇမီးယဝ်ႉၼႆၵေႃႈ ႁဝ်းၵႂႃႇႁႃမႄႈယိင်းတၢင်ႇၵေႃႉ ဢၼ်ထဝ်ႈယဝ်ႉ ဢၼ်ၵႄႇယဝ်ႉ ဢၼ်ဢႃႇယုဢသၢၵ်ႈယႂ်ႇယဝ်ႉ ၸိူဝ်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵုၼဝုတ်ႉထိ ဝယဝုတ်ႉထိ။ ၵူၼ်းဢသၢၵ်ႈယႂ်ႇၸိူဝ်းၼၼ်ႉလႄႈသင်၊ ၵူၼ်းဢၼ်မီးတၢင်းႁူႉၸိူဝ်းၼၼ်ႉလႄႈသင်၊ ၵူၼ်းဢၼ်မီးၵျေးၸူးၸိူဝ်းၼၼ်ႉလႄႈသင်၊ ၸိူဝ်းၼႆႉ ထုၵ်ႇလီပူႇၸႃႇမူႇၸေႃႇ လုမ်းလႃးၼႆၵေႃႈ ထုၵ်ႇလီပူႇၸႃႇပူႇၸေႃႇလုမ်းလႃး၊ ထုၵ်ႇလီယူႇသေႇၶဝ်၊ ထုၵ်ႇလီၼပ်ႉယမ်ၶဝ်၊ ထုၵ်ႇလီၸွႆႈလိူဝ်ၶဝ်ဢႃႈၼႃႇ။ ၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ဝၼ်းမႄႈၼႃႇ။ သိူဝ်ႈဢၼ်လုင်းသြႃႇသႂ်ႇၼႆႉၵေႃႈ ပဵၼ်ဝၼ်းမႄႈလႄႈ ပိူၼ်ႈသႂ်ႇ ပိူၼ်ႈႁွင်ႉဝႃႈ သိူဝ်ႈမႄႈၼႃႇ။ သိူဝ်ႈၼႆႉ ပဵၼ်သိူဝ်ႈသီၽႃႉၼႃႇ။ သီၽႃႉၼႆႉ ပွင်ႇဝႃႈ တွင်ႉၽႃႉၼၼ်ႉၵႃႈၼႃႇ တွင်ႉၽႃႉ။ ပေႃးႁဝ်းမုင်ႈၶိုၼ်ႈၵႂႃႇ ၼိူဝ်ၵွင်းၵၢင်ႇၵၢင်ႁၢဝ်ၼၼ်ႉၼႃႇ တွင်ႉၽႃႉ တွင်ႉၽႃႉၼၼ်ႉ ၶဵဝ်ၼုမ်ႇ ၶဵဝ်ၼုမ်ႇၼၼ်ႉ ပိူၼ်ႈႁွင်ႉဝႃႈ သႂ်ႇသိူဝ်ႈသီၽႃႉၼေႃႈ။ သိူဝ်ႈၼႆႉ သိူဝ်ႈသီၽႃႉ ဢၼ်ႁဝ်းၶႃႈသႂ်ႇမိူဝ်ႈၼႆႉ ဢၼ်ၼႆႉ ပိူၼ်ႈၸႅၵ်ႇၶႃႈ။ ႁဝ်းၵႂႃႇၵႃႈလႂ်ၵေႃႈ ပိူၼ်ႈပၼ်ဢႃႈ။ ပိူၼ်ႈ ပေႃးဝၼ်းမႄႈၼႆႉ ပိူၼ်ႈၸႅၵ်ႇၵၼ်ၶႃႈ ၸႅၵ်ႇၵၼ်။ မၢင်ၵေႃႉၵေႃႈ တွၼ်ႈၵၼ်၊ မၢင်ၵေႃႉၵေႃႈ ၸႅၵ်ႇပၼ်လၢႆၵၼ်ၼႃႇ။ ပေႃးၸိူဝ်းဢမ်ႇၺႃးပိူၼ်ႈတွၼ်ႈ ဢမ်ႇၺႃးပိူၼ်ႈပၼ်ၼႆၵေႃႈ ၵႂႃႇသိုဝ်ႉၵေႃႈ ဢမ်ႇၵႃးၶႃႈၼႃႇ၊ သိုဝ်ႉသႂ်ႇၼႂ်းဝၼ်းမႄႈၼႃႇ။ ပေႃးဝႃႈ ၽႂ်ယူႇမိူင်းထႆးၼႆႉ ႁူႉၵူႈၵေႃႉ ဝၼ်းမႄႈၼႆႉ ၶုၵ်းၸႂ်လႆႈမႄႈၸဝ်ႈၵျေးၸူးၼႃႇ။ ၵေႃႈမႄႈႁဝ်းယူႇမိူင်းတႆး ႁဝ်းၸၢင်ႈမႃးႁဵတ်းၵၢၼ်မိူင်းထႆးၼႆၵေႃႈ ထူဝ်းရသပ်းမိူဝ်းဢုပ်ႇ မႄႈ မိူဝ်ႈၼႆႉဝၼ်းမႄႈၶႃႈဢေႃႈ၊ ၶႃႈႁၵ်ႉမႄႈႁဝ်းၼႃႇ၊ ၶႃႈႁၵ်ႉမႄႈၼႃႇ၊ လုၵ်ႈၸၢႆးႁၵ်ႉမႄႈၼႃႇ၊ လုၵ်ႈယိင်းႁၵ်ႉမႄႈၼႃႇ၊ မႄႈႁဝ်း ၶႂ်ႈၵိၼ်သင် မႄႈႁဝ်းၶႂ်ႈလႆႈသင်ၼႃႇ၊ မႄႈႁဝ်းၵိၼ်တၢင်းၵိၼ်လီလီၼႃႇ၊ ႁႂ်ႈမီးႁႅင်း ၵိၼ်လီ ယဝ်ႉၵေႃႈ ၼွၼ်းလပ်းလပ်း တေလႆႈမီးႁႅင်းၼေႃႈ။ ၼွၼ်းၸဝ်ႉၸဝ်ႉၼႃႈ ၼွၼ်းလပ်းလပ်းၼႃႈ ၵိၼ်တၢင်းၵိၼ်ၼမ်ၼမ်ၼႃႈ ၵိၼ်လီလီ ၵိၼ်ဢၼ်လီဢၼ်ဝၢၼ်ၼႃႈ ၼႃႈ ၶႂ်ႈၵိၼ်သင်ၵေႃႈၵိၼ်ၼႃႈ ပေႃးလီၼႃႈ သင်ႇပၼ်ပေႃႈမႄႈၵိၼ်။ ပေႃးဝႃႈၵိၼ်ႁေ တၢင်းၵိၼ်ဢၼ်မီးၽွၼ်းလီၵေႃႈမီးႁႅင်း ပေႃးဝႃႈၼွၼ်းလပ်းလီၼႆၵေႃႈမီးႁႅင်းၼႃႈ။ ယႃႇပေဝူၼ်ႉၼမ်ၼႃႈ လုၵ်ႈၸၢႆးၵေႃႈႁႃငိုၼ်းယူႇၼႃႈ ပေႃးမီးငိုၼ်းတေမိူဝ်းႁႃမႄႈႁဝ်း ဝႃႈၸိူင်ႉၼၼ် ပၼ်ႁႅင်းၸႂ်ၶဝ်။ ပေႃးမီးငိုၼ်းတေမိူဝ်းၸူးမႄႈႁဝ်းၼႃႈ မိူဝ်ႈလဵဝ်လုၵ်ႈယိင်းၵေႃႈႁႃငိုၼ်းယူႇၼႃႈ။ ပေႃးယူႇမိူင်းထႆးၼႆႉ သင်ႇၵႂၢမ်းမိူဝ်းၸူးပေႃႈမႄႈ မႄႈၵေႃႈပေႃးလႆႈယိၼ်းဝႃႈ ဢေႃႈ လုၵ်ႈၸႂ်ထိုင်မႄႈႁဝ်း လုၵ်ႈၸႂ်ထိုင် ဝႃႈၶႃႈဝႃႈၼႆ ၼႆ မႄႈႁဝ်းၶဝ်ၵေႃႈၸႂ်လီၼႃႈ ယူႇတၢင်းမိူင်းတႆးၵေႃႈၸႂ်လီ။ ဢေႃႈ လုၵ်ႈၵဝ်ၵေႃႈႁဵတ်းၵၢၼ်မိူင်းထႆး ၶဝ်ၵေႃႈဝႆႈၽြႃးႁေ လူႇမွၵ်ႇၼမ်ႉၽႆးတဵၼ်းႁေဝႃႈ သူးတွင်းႁႂ်ႈၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈလီၽီမျၢတ်ႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၸွႆႈတူၺ်းပၼ်ၵေႃႉၼႆႉၵေႃႉၼႆႉၶႃႈ လုၵ်ႈၶႃႈၵေႃႉၼႆႉၵေႃႉၼႆႉ ၵႂႃႇႁဵတ်းၵၢၼ် ၵႂႃႇမီးမိူင်းၼႆႉၶႃႈ ၵႂႃႇမီးတီႈၼႆႈၶႃႈ ဝဵင်းၼႆႉၶႃႈ ဝၢၼ်ႈၼႆႉၶႃႈ ႁႂ်ႈယူႇလီၵိၼ်ဝၢၼ် ႁႂ်ႈပေႃႈလဵင်ႉႁၵ်ႉ ႁႂ်ႈမႄႈလဵင်ႉႁၵ်ႉ ႁႂ်ႈမီးၵၢၼ်ငၢၼ်းလီ ႁႂ်ႈလႆႈငိုၼ်းလိူၼ်လီ ၼႆႉမီးတႆးၵေႃႉလီ မီးၵၢၼ်ငၢၼ်းလီ ႁႂ်ႈမီးငိုၼ်းလီငၢၼ်းလီသေၵမ်း မီးၵၢၼ်ငၢၼ်းလီသေၵမ်း လႆႈငိုၼ်းလီသေၵမ်း။ ပေႃႈမႄႈၵေႃႈ မဵတ်ႉတႃႇတြႃး သူးတွင်းပၼ်လုၵ်ႈလၢင်းၵေႃႈလႆႈ ၼႂ်းဝၼ်းမႄႈမိူဝ်ႈၼႆႉ။ လုၵ်ႈလၢင်းၼႆႉၵေႃႈ လၢတ်ႈတေႃႇပေႃႈမႄႈလီလီၼႃႇ။ ၸိူဝ်းမီးပေႃႈၵေႃႈ လၢတ်ႈတေႃႇပေႃႈ၊ ၸိူဝ်းမီးမႄႈၵေႃႈ လၢတ်ႈတေႃႇမႄႈၼႃႇ။ မၼ်းပဵၼ်ဝၼ်းထွတ်ႈဝၼ်းမျၢတ်ႈ ထုင်းၸၢမ်ႇ ဢၼ်ပိူၼ်ႈႁဵတ်းယူႇၼႂ်းမိူင်းထႆးၼႆႉ မၼ်းလီၶႃႈ။ တႆးၼႆႉၵေႃႈ ပဵၼ်ၶိူဝ်းထႆးႁဝ်းမိူၼ်ၵၼ်၊ ထႆးႁဝ်းၵေႃႈ ပဵၼ်ၶိူဝ်းတႆးမိူၼ်ၵၼ်ဢႃႈ။ ပိူၼ်ႈဝႃႈ ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉလၢဝ်းၼႃႇ သၢမ်မိူင်းၼႆႉ ပဵၼ်မိူင်းပီႈမိူင်းၼွင်ႉၵၼ်ဢႃႈ။ သၢမ်မိူင်းၼႆႉ ပဵၼ်ပီႈၼွင်ႉၵၼ်ဢႃႈ၊ မိူင်းတႆး မိူင်းထႆး မိူင်းလၢဝ်း။ လၢတ်ႈၵႂၢမ်းၵေႃႈပွင်ႇၵၼ်ၼႃႇ၊ လၢတ်ႈၵႂၢမ်းၵေႃႈပွင်ႇၵၼ်။ မိူင်းထႆးၵေႃႈ မီးၶုၼ်ႁေႃၶမ်းၼႃႇ၊ မိူင်းလၢဝ်းၵေႃႈ မီးၶုၼ်ႁေႃၶမ်း။ မိူင်းတႆးႁဝ်းၵေႃႈ ၵူႈပွၵ်ႈၵေႃႈ မီးၶုၼ်ႁေႃၶမ်းၼႃႇ။ ၶုၼ်ႁေႃၶမ်းတႆးႁဝ်းၵေႃႈ ၸဝ်ႈသိူဝ်ၶၢၼ်ႇၽမႁႃႇရႃႇၸႃႇၼႃႇ။ ၸဝ်ႈသိူဝ်ၶၢၼ်ႇၽမႁႃႇရႃႇၸႃႇၼႆႉ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးႁဝ်းၼႃႇ။ ၵႆႉၵႆႉႁၼ်ၼႃႇ ႁၢင်ႈၸဝ်ႈ ဢၼ်ၼၼ်ႉၼႃႇ။ တႆးႁဝ်းၵေႃႈမီး ၵူႈပွၵ်ႈ မီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ပေႃးမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ မီးၸဝ်ႈၼၢင်းႁေႃၶမ်းၼေႃႈ။ တေမီးယူႇ ဝၼ်းပေႃႈဝၼ်းမႄႈ ၵူႈပွၵ်ႈ။ ၵူၺ်းၵႃႈ မၼ်းႁိုင်ၼႃႇ မၼ်းပူၼ်ႉမႃးပဵၼ် 700 ပီဢႃႈၼႃႇ၊ 700 ပီဢႃႈ။ ၵွပ်ႈပိူဝ်ႈဝႃႈ ၼႂ်းၶၢဝ်း 700 ပီၼႆႉ ပူၼ်ႉမႃးၼႆႉ ပေႃးဢမ်ႇတႅမ်ႈဝႆႉ ၼႂ်းလိၵ်ႈၼႂ်းလၢႆးတႄႉ မၼ်းဢမ်ႇမီးၽႂ်တွင်းဢႃႈၼႃႇ။ ပေႃးဢမ်ႇမီးၵူၼ်းမေႃလိၵ်ႈမေႃလၢႆးၶဝ် တႅမ်ႈဝႆႉပဵၼ်ပိုၼ်းၼႆႉ မၼ်းဢမ်ႇမီးၽႂ်တွင်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းထႆးၼႆႉ ပဵၼ်မိူင်းမီးၶုၼ်ႁေႃၶမ်းၼႃႇ။ မိူင်းထႆးၼႆႉ မီးမိူင်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပဵၼ်မိူင်းၵတ်းမိူင်းယဵၼ် မိူင်းၵတ်းမိူင်းယဵၼ် မိူင်းလွတ်ႈလႅဝ်းၵွၼ်းၶေႃၼႃႇ။ ပေႃးၽႂ်လႆႈမႃးႁွတ်ႈမႃးထိုင်ၼႆၵေႃႈ ဢမ်ႇဝႃႈၸၢဝ်းၶိူဝ်းၼႂ်းမိူင်းလႂ် ၵူၼ်းဢၼ်ယူႇမိူင်းႁိမ်းႁွမ်းၼႆႉ သမ်ႉပေႃးမႃးၵူႈမိူင်းဢႃႈ။ မၢၼ်ႈၵေႃႈမႃး လၢဝ်းၵေႃႈမႃး ၵလႃးၵေႃႈမႃး ၶႄႇၵေႃႈမႃး တႆးၵေႃႈမႃး ပိူၼ်ႈမႃးယူႇမိူင်းထႆးၼႆႉ ပိူၼ်ႈမႃးၵူႈမိူင်းဢႃႈ။ ႁွပ်ႈမိူင်းၸဝ်ႈၼႆႉ ပိူၼ်ႈမႃးၵူႈမိူင်းမိူင်း။ ပေႃးလႆႈမႃးယူႇမိူင်းထႆးၼႆႉ သမ်ႉပဵၼ်မိူင်းၵျေႃႇ တၢင်းၵိၼ်ၵေႃႈလိူင်ႇၼႃႇ တၢင်းၵိၼ်ၵေႃႈလိူင်ႇ ၶႂ်ႈၵိၼ်သင်ၵေႃႈလႆႈၵိၼ်ၵူႈမဵဝ်းၼႃႇ ႁႃငိုၼ်းၵေႃႈႁႃငၢႆႈ တၢင်းၵိၼ်ၵေႃႈလႆႈၵိၼ်လိူင်ႇ။ ၵမ်းၼႆႉ လွင်ႈယူႇလွင်ႈသဝ်းၵေႃႈၵျေႃႇ ၽေးဢၼ်လီၵူဝ်မၼ်းၼႆႉ ဢမ်ႇမီးသင်ၼႃႇ ဢမ်ႇမီးသင်။ ပေႃးၼႂ်းမိူင်းတႆးႁဝ်းၼႆႉ လီၵူဝ်ၼမ်ၸႃႉ။ ၵမ်ႈၽေး သိုၵ်းၸုမ်းၼၼ်ႉမႃးယွၼ်း ပေႃးဢမ်ႇပၼ်ၶဝ်ယိုဝ်းတၢႆ သိုၵ်းၸုမ်းၼႆႉမႃးယွၼ်းဝႃႈ ပေႃးဢမ်ႇပၼ်ၼႆ ၶဝ်မတ်ႉႁဝ်းၼႃႇ။ ပေႃးမိူင်းတႆးၼႆႉ လီၵူဝ်ၼႃႇ ၵမ်ႈမၢၼ်ႈဝႃႈ ၵမ်ႈၵူၼ်းထိူၼ်ႇဝႃႈ ၸိူင်ႉၼႆၼေႃႈ။ မၼ်းမီးလၢႆၸုမ်းလၢႆမဵဝ်း။ ၼႂ်းမိူင်းထႆးၼႆႉ မၼ်းမီးၸိူင်ႉၼၼ်ၼႃႇ မၼ်းမီး။ ၼႂ်းမိူင်းထႆးၼႆႉ ပဵၼ်မိူင်းၵတ်းမိူင်းယဵၼ် ပဵၼ်မိူင်းပိူၼ်ႈလွတ်ႈလႅဝ်းၵွၼ်းၶေႃယဝ်ႉ။ မိူင်းၵတ်းမိူင်းယဵၼ်ဢႃႈ မိူင်းၵတ်းမိူင်းယဵၼ်ယဝ်ႉၼႆ ၵူၼ်းမိူင်းၵေႃႈ ၵတ်းၵတ်းယဵၼ်ယဵၼ်ၶႃႈ။ ဢၼ်တေႁဵတ်းၵိၼ်ၵူႈဝၼ်းၵူႈဝၼ်းၵေႃႈ မီးၵၢၼ်ငၢၼ်း ႁႃလဵင်ႉတူဝ်ၸႂ်ၸဝ်ႈၵဝ်ႇၼႆႉ ႁႃလဵင်ႉတွင်ႉၼႆႉလႄႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပိူၼ်ႈမီးထုင်းၸၢမ်ႇဢၼ်လီမၼ်း ထုင်းၸၢမ်ႇလီ ပိူၼ်ႈၵေႃႈႁဵတ်းၵူႈပီၵႃႈ။ ပေႃးထိုင်ဝၼ်းၼႆႉ ပိူၼ်ႈႁဵတ်းၵူႈပီဢႃႈ ဝၼ်းထီႉ 12 8 လိူၼ်ၼႆႉၼႃႇ ပိူၼ်ႈႁဵတ်းၵူႈပီဢႃႈ ပိူၼ်ႈႁွင်ႉဝႃႈ ဝၼ်းမႄႈ မႄႈၸဝ်ႈၵျေးၸူးႁဝ်းၼၼ်ႉၼႃႇၼေႃႈ။ ပေႃးမိူင်းထႆးၵေႃႈ ပိူၼ်ႈဢဝ်မႄႈၸဝ်ႈၵျေးၸူးႁဝ်းၵေႃႈၸႂ်ႈ ယၢမ်းဝၼ်းမႄႈၸဝ်ႈမုၼ်ယႂ်ႇၶုၼ် ၸဝ်ႈၼၢင်းႁေႃၶမ်းႁဝ်းၼႆႉၵေႃႈၸႂ်ႈၼႃႇ ပိူၼ်ႈၵေႃႈၽွမ်ႉၵၼ်သႂ်ႇသိူဝ်ႈသီၽႃႉ ယဝ်ႉၵေႃႈ ၵႂႃႇႁဵတ်းတၢင်းလူႇတၢင်းတၢၼ်း ၵမ်ႈၽွင်ႈၵႂႃႇလွင်းသွမ်း ၸဝ်ႈရႁၢၼ်းသင်ႇၶႃႇ တိမ်ၸဝ်ႈ မိူဝ်ႈၵၢင်ၼႂ်ပုၼ်ႉ မၢင်ၵေႃႉၵေႃႈလွင်း ပၢၵ်ႇပၢႆၸဝ်ႈပွင်း မၢင်ၵေႃႉလွင်းႁဵင်ၵေႃႈမီး မၢင်ၵေႃႉလွင်း 30 ပႃး 50 ပႃး လၢႆပႃးၵေႃႈလႆႈ။ မိူဝ်ႈၵၢင်ၼႂ်ၼၼ်ႉ ပိူၼ်ႈလုၵ်ႉၵႂႃႇလွင်းသွမ်း သင်ႇၶႃႇရႁၢၼ်းၶဝ် မုၼ်ၸဝ်ႈၶဝ်ၼႆႉၵေႃႈ ဢမ်ႇယူႇလၢႆၶႃႈ။ မိူဝ်ႈၼႆႉၼႆႉ ပိူၼ်ႈႁေႃးတြႃးတင်းဝၼ်းဢႃႉ၊ ႁေႃးတြႃး ႁေႃးမဵတ်ႉတႃႇ ႁေႃးလိၵ်ႈႁေႃးထမ်း ပိူၼ်ႈႁွင်ႉဝႃႈ ႁေႃးပထၢၼ်းၸိူဝ်းၼၼ်ႉ မိူင်းထႆးၶဝ်ၵေႃႈႁေႃး ႁေႃးတင်းဝၼ်းတင်းဝၼ်းဢႃႉ။ ပေႃးႁေႃးၵေႃႈ ပိူၼ်ႈၽႄမဵတ်ႉတႃႇ ပိူၼ်ႈယၢတ်ႇၼမ်ႉ ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ၸဵမ်မႅင်းလႅင် တူဝ်တူဝ်ၸၢင်ႉ တူဝ်ၼိူဝ်ၼမ်ႉ တူဝ်ၼိူဝ်လိၼ် တင်းမူတ်းတင်းသဵင်ႈ ပိူၼ်ႈႁႂ်ႈလႆႈၸူး ႁႂ်ႈလႆႈၸူးၽဵင်ႇပဵင်းၵၼ်ၼႃႇ။ ပိူၼ်ႈႁဵတ်းတၢင်းလီၼႆႉ ပိူၼ်ႈႁဵတ်းၽဵင်ႇပဵင်းၵၼ်ၶႃႈ မိူင်းထႆးၼႆႉ။ ရႁၢၼ်းသင်ႇၶႃႇၶဝ်ၵေႃႈ ဝႆႈၽြႃး ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ၽွမ်ႉၵၼ်ၵႂႃႇလူႇၵႂႃႇတၢၼ်း ၵႂႃႇလွင်းသွမ်းလွင်းပၢၼ်း ၶိုၼ်ႈၵျွင်း ၶိုၼ်ႈလူႇၶိုၼ်ႈတၢၼ်း ပဵၼ်ၵျွင်း ပဵၼ်ၵျွင်း ပိူၼ်ႈၵေႃႈႁဵတ်းတၢင်းလီၵၼ်။ ဝၼ်းပေႃႈၵေႃႈမိူၼ်ၼၼ်ၼႃႇ ဝၼ်းမႄႈၵေႃႈမိူၼ်ၼၼ်ၼႃႇ ပိူၼ်ႈၵႂႃႇလူႇၵႂႃႇတၢၼ်း လွင်းသွမ်းႁေ ၶိုၼ်ႈၵျွင်းႁေ လူႇလူႇတၢၼ်းတၢၼ်းႁေ ယၢတ်ႇၼမ်ႉႁေ ပွႆႇပႃ ပွႆႇၼူၵ်ႉ ပႃၼႆႉၵေႃႈ ပိူၼ်ႈပွႆႇပဵၼ်ႁဵင်တူဝ်ၼႃႇ ပွႆႇၼမ်ၼႃႇ ပွႆႇၼူၵ်ႉပဵၼ်ႁဵင် ပွႆႇပႃပဵၼ်ႁဵင် မိူဝ်ႈၼႆႉ ပိူၼ်ႈပွႆႇၼႃႇ ပွႆႇႁႂ်ႈၵႂႃႇယူႇၼႂ်းထိူၼ်ႇၼႂ်းၶိူဝ်းၶိုၼ်းၼႃႇ ပိူၼ်ႈပွႆႇႁႂ်ႈလွတ်ႈဢသၢၵ်ႈဢၼ်ၼၼ်ႉ။ ပွႆႇဝူဝ်းၵေႃႈမီးၼႃႇ ဝူဝ်းဢၼ်ပိူၼ်ႈတေၵႂႃႇႁဵတ်းၽၵ်းၼၼ်ႉ ပိူၼ်ႈဢဝ်ႁဵတ်းဢႃႉ ပိူၼ်ႈၵႂႃႇသိုဝ်ႉႁေ ပွႆႇႁႂ်ႈၵႂႃႇယူႇႁင်းၼႂ်းထိူၼ်ႇၼႂ်းၶိူဝ်းႁင်းၵူၺ်းၵေႃႈမီးဢႃႉ။ ပွႆႇဝူဝ်း ပွႆႇၵႂၢႆးၼႃႇ ပွႆႇသတ်းၵူႈမဵဝ်းၼႃႇ ၽႂ်ၶႂ်ႈပွႆႇႁင်းၵေႃႈပွႆႇၼၼ်ႉၼႃႇၼေႃႈ။ ဢိူင်ႇလႄႈဢိူင်ႇ ဝဵင်းလႄႈဝဵင်းၵေႃႈပွႆႇမိူၼ်ၵၼ်ၼေႃႈ။ မၢင်တီႈၵေႃႈပွႆႇပႃ မၢင်တီႈၵေႃႈပွႆႇၼူၵ်ႉ မၢင်တီႈၵေႃႈပွႆႇဝူဝ်း မၢင်တီႈၵေႃႈပွႆႇၵႂၢႆး မၢင်တီႈၵေႃႈပွႆႇတဝ်ႇ မၢင်တီႈၵေႃႈပွႆႇသတ်းၵူႈမဵဝ်းမဵဝ်း မၢင်တီႈၵေႃႈလွင်းသွမ်း မၢင်တီႈၵေႃႈႁေႃးပထၢၼ်းၼႃႇ။ ပေႃးမုၼ်ၸဝ်ႈမုၼ်ၸၢင်းၶဝ်ၸမ်ႉ ႁေႃးပထၢၼ်း ႁေႃးလိၵ်ႈႁေႃးထမ်း ယဝ်ႉၵေႃႈ ၶိုၼ်းႁႂ်ႈဝၢၼ်ႈမိူင်းၵတ်းယဵၼ်ၶျၢမ်းသႃႇ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ၸဝ်ႈဝၢၼ်ႈၶုၼ်မိူင်း ၸဝ်ႈၼၢင်းႁေႃၶမ်း ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈမိူၼ်ၵၼ်ၼႃႇ ပေႃးပိူၼ်ႈ မိူဝ်ႈပိူၼ်ႈမီးမိူင်းၵူၼ်းၵေႃႈ ပိူၼ်ႈသူးတွင်းပၼ် ႁႂ်ႈယူႇလီၵိၼ်ဝၢၼ် ႁႂ်ႈဢႃႇယုယိုၼ်းယၢဝ်း ၸိူင်ႉၼႆ ပိူၼ်ႈၵေႃႈသူးတွင်းပၼ်။ ၸဝ်ႈၼၢင်းႁေႃၶမ်းၵေႃႈ ပိူၼ်ႈၵေႃႈႁေႃးၸိူင်ႉၼၼ်ၼႃႇ ႁေႃးၵေႃႈ ပိူၼ်ႈသူးတွင်းပၼ် ဢႃႇယုယိုၼ်းယၢဝ်းသေၵမ်းၶႃႈ၊ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ၊ ႁႂ်ႈမီးတူဝ်ၸႂ်ၵတ်းယဵၼ်သေၵမ်းၶႃႈ ၼႆ။ ၵႂၢမ်းပႃႇလိတႄႉ တီႇၶႃႇယုၵေႃး ႁေႃးတု ၼႃႇ။ မႁႃႇရႃႇၸႃႇၼႆႉ ပေႃးပဵၼ်ဢၼ်မုၼ်ယႂ်ႇၶုၼ်ႁေႃၶမ်းလူင်ၶုၼ်ၼၼ်ႉၼႃႇ ၵေႃႈပဵၼ် တင်းၸဝ်ႈၼၢင်းႁေႃၶမ်းၼႆႉၵေႃႈ ဝႃႈၸဝ်ႈၼၢင်းႁေႃၶမ်းႁဝ်းၼႆၼၼ်ႉၼႃႇၼေႃႈ၊ ႁႂ်ႈယူႇလီၵိၼ်ဝၢၼ် ဢသၢၵ်ႈႁႂ်ႈယိုၼ်းယၢဝ်းၼႆၼၼ်ႉ။ ပိူၼ်ႈႁဵတ်းတၢင်းလီၵၼ်တႄႉလႃႈ၊ ပိူၼ်ႈႁဵတ်းတင်းဝၢၼ်ႈတင်းမိူင်း ပိူၼ်ႈၽွမ်ႉၵၼ်ၼႃႇ၊ ၽွမ်ႉၵၼ်ၵူႈတီႈ ၵူႈၵျွင်း ၵူႈဝၢၼ်ႈ ၵူႈဝဵင်း ၵူႈဢိူင်ႇ ၵူႈပွၵ်ႉၼႃႇ၊ ပိူၼ်ႈၽွမ်ႉၵၼ်ႁဵတ်းၵူႈတီႈၶႃႈၼႃႇ၊ ပိူၼ်ႈတိုၼ်းႁဵတ်းၵူႈတီႈ ပိူၼ်ႈၽွမ်ႉၽဵင်ႇၵၼ်ၼႃႇ။ ၼႂ်းမိူင်းတႆးႁဝ်းၵေႃႈ လီႁဵတ်း ၼႂ်းမိူင်းတႆးႁဝ်းၵေႃႈ မုၼ်ယႂ်ႇၶုၼ်ႁေႃၶမ်း ပေႃးဝၼ်းၶုၼ်ႁေႃၶမ်း ဝၼ်းၼၢင်းႁေႃၶမ်းၼႆႉ ၼႂ်းမိူင်းတႆးႁဝ်းၵေႃႈ လူဝ်ႇလႆႈႁဵတ်းၶႃႈ။ ပေႃးပဵၼ်ၸဝ်ႈသၢင်ႇၸဝ်ႈၸၢင်း မုၼ်ၸဝ်ႈမုၼ်ၸၢင်း ယူႇတီႈဝတ်ႉတီႈၵျွင်းၼႆၵေႃႈ ႁေႃးတြႃးတင်းဝၼ်းဢႃႉ တင်ႈတႄႇမိူဝ်ႈဝႃးမႃးထိုင်မိူဝ်ႈၼႆႉ ႁေႃးတြႃးႁေ ႁေႃးပထၢၼ်းႁေ ႁေႃးလိၵ်ႈၽႄမဵတ်ႉတႃႇ ႁေႃးပလိၵ်ႈၵီႇၸိူဝ်းၼႆႉ ႁေႃးၸိၼ်ႇတႃႇမုၼိၸိူဝ်းၼႆႉ ႁေႃးထမ်ႇမၸၵ်ႉ ထမ်ႇမၸၵ်ႉၼႆႉ ပိူၼ်ႈႁွင်ႉဝႃႈ ထမ်ႇမၸၵ်ႉၵျႃႇၼေႃႈ၊ ထမ်ႇမၸၵ်ႉၵျႃႇၸိူဝ်းၼႆႉ ႁေႃးတိၵ်းတိၵ်း ႁေႃးႁေၵေႃႈ ၽႄမဵတ်ႉတႃႇပၼ် ၽီသၢင်သတ်းၵူၼ်းၼႃႇ။ ၵူၼ်းၵျွင်းၵေႃႈ လူဝ်ႇႁေႃးၼႃႇၶႃႈ။ ဝၼ်းဢၼ်ၶႅမ်ႉၶႅမ်ႉၼႆႉ ပေႃးၵူၼ်းၵျွင်းႁေႃး ၵူၼ်းဝၢၼ်ႈၵေႃႈ တေလႆႈၶျၢမ်းသႃႇၼေႃႈ၊ ၶျၢမ်းသႃႇ။ တၵႃႇၶဝ်ၵေႃႈ လူဝ်ႇလႆႈလွင်းသွမ်းၼႃႇ၊ လွင်းသွမ်းလွင်းပၢၼ်း လူႇလူႇတၢၼ်းတၢၼ်းၼႃႇ မိူဝ်ႈၼႆႉၼႃႇ။ ၼႂ်းမိူင်းတႆးႁဝ်းၵေႃႈ လူဝ်ႇလႆႈႁဵတ်းၸိူင်ႉၼႆ၊ ပေႃးဝႃႈ တႆးတင်းထႆးၵေႃႈ ပဵၼ်ပီႈၼွင်ႉၵၼ်ၵူၺ်း။ ထုင်းသၢမ်ႇဢၼ်လီၼၼ်ႉ ႁဝ်းလူဝ်ႇယိူင်ႈၼႃႇ၊ ပွင်လီၼႆႉ ႁဝ်းလူဝ်ႇယိူင်ႈ၊ ႁဝ်းယိူင်ႈဢၼ်လီမၼ်း။ ပေႃးမဵဝ်းဢမ်ႇလီ ႁဝ်းၵေႃႈယႃႇပေယိူင်ႈ၊ ႁဝ်းလိူၵ်ႈယိူင်ႈဢဝ်ဢၼ်လီမၼ်းၼႃႇ ၼႃႇ။ ႁဝ်းလူဝ်ႇႁဵတ်း ၼင်ႇႁိုဝ်မိူင်းတႆးႁဝ်း တေၶိုၼ်းလွတ်ႈလႅဝ်းၵွၼ်းၶေႃ၊ ၼင်ႇႁိုဝ်မိူင်းတႆးႁဝ်း တေၵတ်းယဵၼ်၊ ၼင်ႇႁိုဝ်ၵူၼ်းမိူင်းတႆးႁဝ်း တေလႆႈယူႇလီၵိၼ်ဝၢၼ် လွတ်ႈၽေး ၼႃႇ ၽေးၵၢပ်ႈသၢမ်ပိူင် ဢၼ်ဝႃႈၼၼ်ႉၼႃႇၼေႃႈ။ ပေႃးႁဝ်းဝႆႈၽြႃးၼၼ်ႉ ပိူၼ်ႈဝႃႈၼၼ်ႉ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵၢပ်ႈသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပသၼတြႃးႁႃႈပိူင်ၼႃႇ ႁႂ်ႈလႆႈလွတ်ႈၵၢင်းတင်းသဵင်ႈသေၵမ်းၶႃႈ။ ဢၼ်ၼၼ်ႉ ႁဝ်းသူးတွင်းၼၼ်ႉ ယၢၼ်ႇသူႇၵူႈမဵဝ်းၼႃႇ ႁႂ်ႈႁဝ်းလွတ်ႈၵၢင်းတင်းသဵင်ႈ ၵူၼ်းမိူင်းၵေႃႈလီႁဵတ်းယူႇၼႃႇ။ ၵူၼ်းမိူင်းတႆးႁဝ်းၵေႃႈ လီႁဵတ်းၵူႈတီႈၶႃႈ၊ ၵူႈဝၢၼ်ႈ ၵူႈဢိူင်ႇ ၵူႈၵျွင်း ၵူႈပွၵ်ႉ ၵူႈႁိူၼ်း ၵူႈၵေႃႉၵူႈၵူၼ်း ထုၵ်ႇလီႁဵတ်းၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉပဵၼ်ဝၼ်းမႄႈ ဢုပ်ႇလွင်ႈဝၼ်းမႄႈၸဝ်ႈၵျေးၸူးၼႃႇ၊ ႁႂ်ႈႁူႉၵုင်ႇမႄႈၸဝ်ႈၵျေးၸူး ႁႂ်ႈမေႃလဵင်ႉလူ လူလွမ်လုမ်းလႃး မႄႈၸဝ်ႈၵျေးၸူးၵၼ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈလဵဝ်ၼႆႉၵေႃႈ မီးပီႈၼွင်ႉမႃးထၢမ်လွင်ႈမၢႆၽူင်း တေတူၺ်းမၢႆၽူင်းပၼ် ပီႈၼွင်ႉဢၼ်မႃးထၢမ်ၵွၼ်ႇၼေႃႈ။ ပီႈၼွင်ႉၵေႃႉၼႆႉ မႃးထၢမ်လွင်ႈမၢႆၽူင်းၸွင်ႇလီၼႆၶႃႈဝႃႈ။ ဢၼ်ၼႆႉၼႆႉ 671 ၼေႃႈ၊ 671 489 965 ၼေႃႈ။ ဢၼ်ၼႆႉလီၶႃႈၼႃႈ၊ လီတႄႉတႄႉၶႃႈ၊ ဢၼ်ၼႆႉလီၶႃႈ။ ၸႂ်ႉၵႂႃႇလႆႈၶႃႈၼေႃႈ၊ ယႃႇပေပိၼ်ႇၼႃႈ၊ ယႃႇပေလႅၵ်ႈဢဝ်ၶႃႈ၊ ၸႂ်ႉလႆႈၶႃႈ။ ပေႃးၶႂ်ႈတူၺ်းမၢႆၽူင်းၼႆၵေႃႈ ထၢမ်မႃးလႆႈၶႃႈ။ ၵေႃႈ ၸိူဝ်းဢၼ်ၶႂ်ႈတူၺ်းဝႃႈ ၸွင်ႇမၼ်းလီ ၸွင်ႇမၼ်းမီးငိုၼ်း ၸွင်ႇမၼ်းလွတ်ႈၽေး ၼႃႈ၊ ၸိူဝ်းဢၼ်ၶႂ်ႈတူၺ်းၵေႃႈ တူၺ်းလႆႈၶႃႈ။ ၵေႃႈ ဝၼ်းမႄႈၼႆႉၵေႃႈ ဢုပ်ႇလွင်ႈမႄႈမႃးၵေႃႈ ၼမ်ဢႃႈၼေႃႈ။ ၵေႃႈ ၽႂ်ၵေႃႈ မီးတၢင်းႁူႉၵၼ် ၵူႈၵေႃႉၵူႈၵူၼ်းယူႇ၊ သိုပ်ႇႁႃတၢင်းႁူႉ ႁင်းၽႂ်ႁင်းမၼ်း၊ လူဝ်ႇႁႃတၢင်းႁူႉသႂ်ႇတူဝ် ၵူႈၵေႃႉၵူႈၵူၼ်း ၼႃႈ၊ လူဝ်ႇၽိုၵ်းလၢတ်ႈ လူဝ်ႇၽိုၵ်း တူဝ်ၸဝ်ႈၵဝ်ႇၼႆႉ ၼႃႈ၊ လွင်ႈလၢတ်ႈၸႃ လွင်ႈမေႃပူၵ်းပွင်ၽဝၸဝ်ႈၵဝ်ႇ သိုပ်ႇလဵပ်ႈႁဵၼ်း ႁင်းၽႂ်ႁင်းမၼ်း ႁႃတၢင်းႁူႉ ႁင်းၽႂ်ႁင်းမၼ်းၼေႃႈ။ ၼင်ႇႁိုဝ် ၽဝၸဝ်ႈၵဝ်ႇ တေၶိုၼ်ႈယႂ်ႇမႂ်ႇသုင် ၼႃႈ၊ လၢတ်ႈၵႂၢမ်းၵေႃႈ လၢတ်ႈဢၼ်လီမၼ်းၼႃႈ၊ ပေႃးဢမ်ႇလီၵေႃႈ ယႃႇပေလၢတ်ႈ။ ႁႂ်ႈမီးဢၵျူဝ်း ၽၢႆႇပိူၼ်ႈၽၢႆႇႁဝ်း ၸင်ႇၵွႆႈလၢတ်ႈ။ ပေႃးဢမ်ႇမီးဢၵျူဝ်းၵေႃႈ ယႃႇပေလၢတ်ႈၼေႃႈ။ ပေႃးတေၵႂႃႇတိူဝ်ႉပိူၼ်ႈၵေႃႈ ယႃႇပေလၢတ်ႈလႃးလႃးၼႃႈ။ လွင်ႈလၢတ်ႈလွင်ႈၸႃ လွင်ႈႁဵတ်းလွင်ႈသၢင်ႈ လွင်ႈဝူၼ်ႉၼႃႈ မၼ်းယူႇတီႈတူဝ်ၸဝ်ႈၵဝ်ႇႁဝ်းၼေႃႈ။ ႁဝ်းၶႃႈတေတူၺ်းမၢႆၽူင်းပၼ် ဢၼ်ပီႈၼွင်ႉထၢမ်မႃးၵွၼ်ႇၶႃႈ။ မႂ်ႇသုင်ၶႃႈ တူၺ်းမၢႆၽူင်းၶႃႈ ၸွင်ႇလီၶႃႈၼေႃႈ။ 095 394 853 ၼေႃႈ။ ၵမ်းၶႃႈၼႃႈ 095 394 853 ၼႃႈ။ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈၼေႃႈ။ 099 398 9171 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ 099 139 0811 ဢၼ်ၼႆႉဢမ်ႇလီၶႃႈ။ 08 ၵေႃႈဢမ်ႇလီ၊ 11 ၵေႃႈဢမ်ႇလီၶႃႈ။ ဢဝ်ပႅတ်ႈထႅင်ႈ ယႃႇပေၸႂ်ႉ။ 094 060 67240 ဢၼ်ၼၼ်ႉဢမ်ႇလီၶႃႈ။ 60 ၵေႃႈဢမ်ႇလီ၊ 67 ၵေႃႈဢမ်ႇလီၶႃႈ။ ဢၼ်ၼႆႉဢဝ်ပႅတ်ႈထႅင်ႈၼေႃႈ။ ထၢမ်လႆႈၶႃႈဢေႃႈ။ ပေႃးၶႂ်ႈထၢမ် လွင်ႈမၢႆၽူင်း လွင်ႈမၢႆၸၢၵ်ႈလၢတ်ႈ ဢၼ်ၸဝ်ႈၵဝ်ႇၸႂ်ႉၼၼ်ႉ ပေႃးဝႃႈလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ဢဝ်ပႅတ်ႈသေ ပေႃးလီၼႆ မၼ်းတေၶျၢမ်းသႃႇၸွမ်းမၼ်းၶႃႈ။ ၶၢဝ်းတၢင်း 3 လိူၼ် 6 လိူၼ် 3 ပီ မၼ်းတိုၼ်းပဵၼ်ၵူၼ်းမီးၵူႈၵေႃႉၵူႈၵေႃႉၼႃႇ။ တီႈႁိုင်သုတ်းၵေႃႈ 6 ပီၵႄႈ၊ တီႈႁိုင်သုတ်း 6 ပီ။ တူဝ်လႂ် တူၺ်းႁႂ်ႈၸႂ်ႉၶႃႈၼေႃႈ။ ၸႂ်ႉဢၼ်လီမၼ်း၊ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၼေႃႈ။ ႁဝ်းၶႃႈလၢတ်ႈလွင်ႈမၢႆၽူင်းၶႃႈၼေႃႈ။ ပေႃးဝႃႈမၢႆၽူင်းဢၼ်လီၼႆႉ တူဝ်ဢၼ်လီၶႃႈၼေႃႈ 2442 ဢၼ်ၼႆႉလီၶႃႈ။ လၵ်းၵေႃႈလၵ်းလႅမ် မီးၵေႃႈမီးငိုၼ်းၶႃႈ 2442 မီးငိုၼ်းၵေႃႈမီးငိုၼ်း လၵ်းၵေႃႈလၵ်းလႅမ်ၶႃႈ။ ၵမ်းၼႆႉ 6226 ဢၼ်ၼႆႉလၵ်းၵေႃႈလၵ်းလႅမ် မေႃၵေႃႈမေႃလၢတ်ႈမေႃၸႃ လၢတ်ႈသင်ၵေႃႈပဵၼ်ငိုၼ်းပဵၼ်ၶမ်းၶႃႈ 6226 ၼႆႉၼႃႇ။ 2992 ဢၼ်ၼႆႉႁၢင်ႈၵေႃႈႁၢင်ႈလီ လႅတ်းၵေႃႈလႅတ်း လၵ်းၵေႃႈလၵ်းၼႃႇ 2992 ၼႆႉ ယဝ်ႉၵေႃႈမီးငိုၼ်းၸွမ်းၼေႃႈ။ 2442 လၵ်းလႅမ် ယဝ်ႉၵေႃႈမီးငိုၼ်း 2662 မေႃလၢတ်ႈမေႃၸႃ ယဝ်ႉၵေႃႈမီးငိုၼ်း 2992 ဢၼ်ၼၼ်ႉၵေႃႈမီးငိုၼ်း ယဝ်ႉၵေႃႈလၵ်းလႅမ်ၼေႃႈ တွင်းၵိုမ်းၸွမ်းၼႃႇ။ တူၺ်းၼႆႉၵွၼ်ႇၶႃႈၼေႃႈ 082 578 6653 ၼႃႇ ဢၼ်ၼႆႉလီၶႃႈ လီၶႃႈ။ 094 711 845 ၼႃႇ ဢၼ်ၼႆႉမၼ်းမီး 18 ၶႃႈ 1881 ၼႆႉမၼ်းလီၶႃႈၼေႃႈ မၼ်းလီၶႃႈ။ ႁဝ်းၶႃႈသိုပ်ႇလၢတ်ႈၼႄလွင်ႈမိူဝ်ႈၵႆႈၼၼ်ႉၼႃႇ 2662 မေႃလၢတ်ႈမေႃၸႃ ယဝ်ႉၵေႃႈမီးငိုၼ်းမီးၶမ်း 2992 ပဵၼ်ၵူၼ်းတွင်းၵိုမ်းတွင်းၸႃး တူၺ်းႁၢင်ႈလီ လၵ်းလႅမ် ယဝ်ႉၵေႃႈမီးငိုၼ်းၼေႃႈ 2442 ပဵၼ်ၵူၼ်းလၵ်းလႅမ် ယဝ်ႉၵေႃႈမီးငိုၼ်းၼေႃႈ ၼႆႉပဵၼ်ဢၼ်လီၶႃႈၼေႃႈ။ ယဝ်ႉၵေႃႈ 3663 ၼႃႇ တၢင်းႁၵ်ႉလီ ငိုၼ်းလီ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ၼႆႉၵေႃႈမီးငိုၼ်း 5665 ဢၼ်ၼႆႉၵေႃႈမီးပိင်ႇၺႃႇ လၵ်းလႅမ် မီးငိုၼ်းၼေႃႈ။ ၵမ်းၼႆႉတူၺ်းထႅင်ႈၵွၼ်ႇၼႃႇၼေႃႈ တူၺ်းမၢႆၽူင်းၵွၼ်ႇၼႃႇ 094 405 299 2989 ၼေႃႈ။ ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ 156 879 92332 ဢၼ်ၼႆႉၵေႃႈ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ 061 4688 247 ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ 824 ၶႃႈ 824 ၼႆႉမီးငိုၼ်းၼမ်ဢႃႈ 824 428 ဢၼ်ၼႆႉမီးငိုၼ်းၼမ်တႄႉၶႃႈ 094 405 2989 ၼႆႉလီၶႃႈ ၸႂ်ႉလႆႈၶႃႈ 062 771 371 ၼႃႇ။ တၢင်းႁႃႉ 062 7711 371 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈလႄႈၼေႃႈ။ 099 465 3638 ၼႃႇ ဢၼ်ၼႆႉလႆႈၶႃႈ ၸႂ်ႉလႆႈ 156 879 92332 ဢၼ်ၼႆႉလီၶႃႈ ထၢမ်သွင်ၵမ်းဢဝ်ၼႆႉ 099 479 9175 ဢၼ်ၼႆႉလႆႈၶႃႈ လီၶႃႈ 627 37 8429 ဢၼ်ၼႆႉမီး 7227 ၶႃႈ ဢမ်ႇလီၶႃႈ 2772 ၵေႃႈဢမ်ႇလီ 3773 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈလႄႈၼေႃႈ 063 33 878 32 ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ။ သိုပ်ႇလၢတ်ႈထႅင်ႈၼေႃႈ ဢၼ်လီၼၼ်ႉ 12 ဢမ်ႇၸႂ်ႈ 2442 ပဵၼ်ၵူၼ်းလၵ်းလႅမ် လႄႈၵေႃႈမီးငိုၼ်းၼႃႇ 2442 2882 ၵေႃႈမီးငိုၼ်း 6226 ဢၼ်ၼႆႉၵေႃႈမီးငိုၼ်း 9229 ဢၼ်ၼႆႉၵေႃႈမီးငိုၼ်းၼေႃႈ။ ပေႃးပဵၼ်တူဝ်သၢမ်ၵေႃႈ 3663 3993 3553 ဢၼ်ၼႆႉၵေႃႈမီးငိုၼ်းၼေႃႈ။ ပေႃးပဵၼ်တူဝ်သီႇၵေႃႈ 4664၊ 4224၊ 4994၊ 4554၊ 4664 ဢၼ်ၼႆႉၵေႃႈမီးငိုၼ်းဢႃႈ။ ပေႃးပဵၼ်တူဝ်ႁႃႈၵေႃႈ 5115၊ 5225၊ 5335၊ 5445၊ 5665၊ 5995 ၸိူဝ်းၼႆႉၵေႃႈလီၶႃႈၼေႃႈ။ 062 737 8429 ဢၼ်ၼႆႉဢမ်ႇလီ ယႃႇပေၸႂ်ႉ။ 2772 ၵေႃႈဢမ်ႇလီ၊ 3773 ၵေႃႈဢမ်ႇလီၶႃႈ။ 063 337832 ဢၼ်ၼႆႉထၢမ်ဢဝ်မႃးၵႄႈ ၶႅမ်ႉမႃးၵႄႈ လီ။ 131 879 08320 ၼႃႇ။ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 1881 ဢၼ်ၼႆႉၵေႃႈဢမ်ႇလီၼႃႇ။ 2002 ဢၼ်ၼႆႉၵေႃႈဢမ်ႇလီ။ 1331 ဢၼ်ၼႆႉၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 156 879 87769 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ။ 6776 ၼႆႉ မူၺ်ႉလူင်ဢိူဝ်ႈ မူၺ်ႉမူတ်းဢႃႈ ဢီႈသင်ၵေႃႈသဵင်ႈမူတ်းဢႃႈ။ မီးၵႃးၵေႃႈလႆႈၶၢႆ မီးႁိူၼ်းၵေႃႈလႆႈၶၢႆ မီးသူၼ်ၵေႃႈလႆႈၶၢႆ မီးလူတ်ႉၵေႃႈလႆႈၶၢႆ ငိုၼ်းၶမ်းၵေႃႈသဵင်ႈမူတ်းဢႃႈ။ မီး 6776 ၼႆႉ မီးၵၢၼ်ငၢၼ်းၵေႃႈလူႉလႅဝ်ဢႃႈၼေႃႈ။ ယႃႇပေၸႂ်ႉလႃးလႃးၶႃႈ 6776 ၼႆႉ ပေၸႂ်ႉၼႃႇ မၼ်းလီၶႃႈၼေႃႈ ဢဝ်ပႅတ်ႈႁႂ်ႈ။ 094 759 5696 ဢၼ်ၼႆႉလီၶႃႈ လီၶႃႈ။ 062 893 2488 ၼႃႇ။ ၸႂ်ႈလႄႈၶႃႈၼေႃႈ ၸႂ်ႈလႄႈၶႃႈ။ ဢၼ်တီႈ ၸိူဝ်းဢၼ်တီႈဢမ်ႇလီၼႆႉ 1221 တၢင်းႁၵ်ႉဢမ်ႇလီၼေႃႈ၊ 2772 ၵေႃႈၽၢၼ်ငိုၼ်း၊ 3773 ဢၼ်ၼႆႉၵေႃႈၺႃးၽေးၼႃႇ၊ 6776 ဢၼ်ၼႆႉၵေႃႈမူၺ်ႉလူင်ၼႃႇ၊ 1881 ဢၼ်ၼႆႉၵေႃႈဢမ်ႇလီၶႃႈ။ ၺႃးပႅတ်ႉၺႃးတႅၼ်း ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းၼႃႇ၊ ပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း။ ပေႃးၸိူင်ႉၼၼ်ၵေႃႈ ပေႃးမၼ်းလီၼႆၵေႃႈ ယႃႇပေၸႂ်ႉၶႃႈၼေႃႈ။ လူဝ်ႇလႆႈဝူၼ်ႉတူၺ်းလီလီ ၸဵၼ်းၸႃးတူၺ်းလီလီ။ ၼင်ႇႁိုဝ်ၸဝ်ႈၵဝ်ႇတေပဵၼ်ၵူၼ်းမီး၊ ၼင်ႇႁိုဝ်ၸဝ်ႈၵဝ်ႇတေပဵၼ်သထေး၊ ၼင်ႇႁိုဝ်တူဝ်ၸဝ်ႈၵဝ်ႇတေယူႇလီၵိၼ်ဝၢၼ်၊ ၼင်ႇႁိုဝ်လႄႈ တေပဵၼ်ၵူၼ်းသထေးၸိူင်ႉပိူၼ်ႈၼၼ်ႉ လူဝ်ႇလႆႈၸဵၼ်းၸႃးတူၺ်းၸဝ်ႈၵဝ်ႇ၊ ႁင်းၸဵၼ်းၸႃးႁင်းၵေႃႈၸဝ်ႈၵဝ်ႇၼႃႇ။ ယႃႇပေၵႂႃႇထၢမ်ပိူၼ်ႈ၊ ပေႃးထၢမ်ပိူၼ်ႈၼႆ ပဵၼ်ၸႂ်ပိူၼ်ႈၼႃႇ။ လူဝ်ႇဢဝ်ၸႂ်ၸဝ်ႈၵဝ်ႇဝႃႈၵေႃႉလဵဝ်ၵူၺ်း။ တေႁဵတ်းသင်ၵေႃႈယဝ်ႉ လူဝ်ႇၸဵၼ်းၸႃးႁင်းၵူၺ်း၊ ဝူၼ်ႉႁင်းၵူၺ်း၊ တႅပ်းတတ်းႁင်းၵူၺ်းၼၼ်ႉၼႃႇ လီလိူဝ်ပိူၼ်ႈၼႃႇ။ ပေႃးၵႂႃႇထၢမ်ပိူၼ်ႈၼႆ ပဵၼ်ၸႂ်ပိူၼ်ႈၵူၺ်း ဢမ်ႇၸႂ်ႈၸႂ်ႁဝ်း။ ႁဝ်းယႃႇပေထၢမ်ပိူၼ်ႈ၊ ႁဝ်းလူဝ်ႇၸဵၼ်းၸႃးတူၺ်းႁင်းၵူၺ်း၊ ဝူၼ်ႉတူၺ်းႁင်းၵူၺ်း။ ပေႃးႁဝ်းဝူၼ်ႉၸဵၼ်းၸႃးႁင်းၵူၺ်းႁေ တတ်းသိၼ်ၸႂ်ႁင်းၵူၺ်းၼႃႇ မၼ်းပဵၼ်ဢၼ်လီလိူဝ်ပိူၼ်ႈၼႃႇ။ ပေႃးဝႃႈၵူၼ်းႁဝ်းၼႆႉ မၼ်းမီးဝူတ်ႈၽႂ်ဝူတ်ႈမၼ်းၼႃႇ၊ ၵုသူဝ်ႇၽႂ်ၵုသူဝ်ႇမၼ်း ႁင်းမီးႁင်းၵူၺ်းဢႃႈ။ 0638786937 ၼႃႇ။ ဢၼ်ၼႆႉ ပေႃးမီး 37 ၵေႃႈ ဢမ်ႇလီၶႃႈ၊ 37 73 ၼႆႉတႄႉ ဢမ်ႇလီၶႃႈၼေႃႈ၊ ဢမ်ႇလီၶႃႈ။ ၵေႃႈ 37 73 ၼႆႉတႄႉ ဢဝ်ပႅတ်ႈႁႂ်ႈ ယႃႇပေၸႂ်ႉၶႃႈ။ ၽေးၼမ်ၼႃႇၶႃႈ 37 73 ၼႆႉ ဢမ်ႇလီၶႃႈၼေႃႈ။ 31387907483 ၼႃႇ။ ပေႃး 0770 ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ၊ ဢမ်ႇလီၶႃႈ။ 0770 ၼႆႉ ဢမ်ႇလီ။ ပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၵူၼ်ႉၵူၼ်ႉၼဵတ်းၼဵတ်း ၼဵတ်းၼဵတ်းၼႃၼႃ ၵူၼ်ႉၵူၼ်ႉမူၺ်မူၺ် ပဵၼ်မိူၼ်ၼင်ႇၵူၼ်းတေပဵၼ်တၢႆၽၢၵ်ႇၶႃႈ။ 70 ၼႆႉ ဢမ်ႇလီလႃးလႃးၼႃႇ။ 70 07 ၼႆႉ ယႃႇပေၸႂ်ႉၶႃႈၼေႃႈ။ ဢေႃႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ႁဵတ်းၵၢၼ်တင်းဝၼ်းၼႃႇ ၶႂ်ႈၼွၼ်းၵၼ်ၼႃႇ ၼႃႇ ပေႃးမီးၽႂ်ထၢမ်ဢဝ်ၼႆၵေႃႈ လုင်းသြႃႇၵေႃႈတေၵႂႃႇႁဵတ်းၵၢၼ်တေႃႇၼႃႇ။ တေၵႂႃႇႁဵတ်းၵၢၼ်လုင်းသြႃႇၼၼ်ႉၵေႃႈ 10 မူင်းၵေႃႈတေလႆႈဢႃႈၼႃႇ၊ 10 မူင်းၵေႃႈၸမ်တေလႆႈဢႃႈ။ ၵေႃႈႁူပ်ႉၵၼ်ၵႃႈၼႆႉၵွၼ်ႇလႄႈ၊ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ပေႃးမီးၶၢဝ်းယၢမ်းတၼ်းၵေႃႈ ၸင်ႇၵွႆႈမႃးလၢတ်ႈတေႃႇၵၼ်ထႅင်ႈၶႃႈၼေႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် မီးငိုၼ်းမီးၶမ်းၼမ်ၼမ်၊ ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈပဵၼ်ႁူဝ်ၼႃႈပိူၼ်ႈၼႃႇ၊ ႁႂ်ႈမီးပႃႇရမီႇ မီးဢမ်းၼၢတ်ႈ၊ ႁႂ်ႈမီးပိင်ႇၺႃႇၼမ်ၼမ်ၼေႃႈ၊ ႁႂ်ႈႁဵတ်းလီ လၢတ်ႈလီ ဝူၼ်ႉလီၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶဝ်ၵေႃႈ ဢွၵ်ႇမႃးတူၺ်းပၼ်မၢႆၽူင်းသူၸဝ်ႈ၊ ယွၼ်းသူးႁႂ်ႈသူၸဝ်ႈ ပဵၼ်ၵူၼ်းသထေး ပဵၼ်ၵူၼ်းမီး ပဵၼ်ၵူၼ်းမၢၵ်ႈၵူၼ်းမီး ၵူႈၵေႃႉၵူႈၵူၼ်းၶႃႈၼေႃႈ။ ၼႆႉၵေႃႈမီးၵေႃႉထၢမ်မႃး ၵေႃႈတေတူၺ်းပၼ်ၼႆၵွၼ်ႇ။ 09695398789။ ဢၼ်ၼႆႉလီတႄႉတႄႉၶႃႈၼေႃႈ၊ လီတႄႉၶႃႈ။ 1568792332။ ဢၼ်ၼႆႉၵေႃႈလီယူႇၶႃႈၼေႃႈ။ ယဝ်ႉၵေႃႈ 0628932488။ ဢၼ်ၼႆႉၵေႃႈလီယူႇၶႃႈၼေႃႈ။ 324 ၼႃႇ၊ 324 လီတႄႉတႄႉၶႃႈၼေႃႈ။ ဢၼ်ၼႆႉၵေႃႈ 0843702895 2985။ ဢၼ်ၼႆႉမၼ်းပဵၼ် 0220 ၼႆႉဢမ်ႇလီ၊ 0770 ၵေႃႈဢမ်ႇလီၶႃႈ။ ယဝ်ႉၵေႃႈ 787168999။ ဢၼ်ၼႆႉလီၶႃႈ၊ ဢၼ်ၼႆႉလီၶႃႈၼႃႇ၊ လီၵူႈမဵဝ်းၶႃႈၼေႃႈ။ မိူင်းၵျႃႇပၢၼ်ႇ မိူင်းသိင်ႇၵႃႇပူဝ်ႇၼႆႉ 17 ၼႆႉ ပဵၼ်ၵျိူၵ်ႈလိူဝ်ပိူၼ်ႈဢႃႈ။ ပေႃးပဵၼ်မိူင်းၶႄႇသမ်ႉ 168 ၼႆႉ ၵျိူၵ်ႈလိူဝ်ပိူၼ်ႈဢႃႈ။ ပေႃးပဵၼ်ၼႂ်းမိူင်းထႆးသမ်ႉဝႃႈ 87 89 82 89 ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈဢႃႈၼႃႇ။ မၼ်းပဵၼ်ဝၢၼ်ႈမိူင်းတီႈလႂ်တီႈၼိုင်ႈ၊ ဝၢၼ်ႈမိူင်းလႂ်မိူင်းလႂ်မိူင်းၼၼ်ႉၼႃႇ၊ တၢင်းၵျိူၵ်ႈၵူၼ်းႁဝ်းမၼ်းမိူၼ်ၵၼ်။ ၵူၺ်းၵႃႈ ၶဝ်ၵေႃႈလိူၵ်ႈဢဝ်လီၵၼ်ၵေႃႈၼေႃႈ ၼႃႇ။ 0877613851။ ဢၼ်ၼႆႉတႄႉ မၼ်းဢမ်ႇလီၶႃႈ။ 7667 ၵေႃႈဢမ်ႇလီၼႃႇ၊ 7667 ဢၼ်ၼႆႉဢမ်ႇလီ၊ 1331 ဢၼ်ၼႆႉၵေႃႈဢမ်ႇလီၶႃႈၼေႃႈ။ လိူၵ်ႈဢဝ်လီၶႃႈၼေႃႈ၊ လိူၵ်ႈဢဝ်လီၸႂ်ႉ၊ လိူၵ်ႈဢဝ်တူဝ်လီၸႂ်ႉ။ ပေႃးလီၵေႃႈၸႂ်ႉ၊ ပေႃးဢမ်ႇလီၵေႃႈ ယႃႇပေၸႂ်ႉၶႃႈၼေႃႈ။ ဢၼ်ပေႃးၶႂ်ႈထၢမ်မႃး ဢၼ်လႂ်လီၼႆၵေႃႈ ထၢမ်မႃးၼႂ်းလၢႆးၼုင်ႈသႃႇၼႃႇ။ ထၢမ်မႃးၼႂ်းလၢႆး တၵ်ႉမႃးၼႂ်းလၢႆးၼႃႇ။ ၶႂ်ႈထၢမ်ၸိူင်ႉႁိုဝ်ၵေႃႈ ထၢမ်မႃးၼႃႇ၊ တေတွပ်ႇပၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇၼႃႇ။ ယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉၶဝ် လိုဝ်ႈၵွၼ်ႇ။ 0948585879 ၼႃႇ၊ ဢၼ်ၼၼ်ႉလီၶႃႈၼႃႇ။ ၶႃႈ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။